မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မီးၸၢႆးတႆးၵေႃႉၼိုင်ႈ ႁေႃႈၵႃးတၢင်ႇမၢၵ်ႇၽိတ်ႉ ၽႃႇသႂ်ႇတူၼ်ႈမႆႉ လူႉသဵင်ႈသၢႆၸႂ်ၵႂႃႇ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ။ တွၼ်ႈထီႉသွင်ၶႃႈ ၼႆႉၵေႃႈပဵၼ်ၸၢႆးတႆး ႁေႃႈတင်းလူတ်ႉၶိူင်ႈသေၵေႃႈ ၽႃႇသႂ်ႇသဝ်ၾႆးၾႃႉ လူႉသဵင်ႈသၢႆၸႂ်ၵႂႃႇ မိူဝ်ႈၶမ်ႈဝႃးၼႆႉ။ ပွင်ႇဝႃႈ ၶမ်ႈၶိုၼ်းဝၼ်းထီႉ 2 ၼႆႉ မီးၵူၼ်းတႆးသွင်ၵေႃႉ ၺႃးၽေးၵိုင်ႉၵၢင်ႉ ႁဵဝ်ႇၵေႃႈ လူႉသဵင်ႈသၢႆၸႂ်ၵႂႃႇ တီႈဝဵင်းၵဵင်းမႂ်ႇၼႆႉၶႃႈဢေႃႈ။ ထႅင်ႈတွၼ်ႈၼိုင်ႈတႄႉၵေႃႈ တေပဵၼ်ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၵႃးတၢင်ႇမၢၵ်ႇၽိတ်ႉၶႃႈ ၽႃႇသႂ်ႇတူၼ်ႈမႆႉ ၵူၼ်းႁေႃႈမၼ်းၼႆႉတႄႉၵေႃႈ လူႉသဵင်ႈသၢႆၸႂ်ၵႂႃႇ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 6 ပီ 2026 မိူဝ်ႈၵၢင်ၼႂ်ၸဝ်ႉၸဝ်ႉၼႆႉၶႃႈၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵႃးၽႃႇသႂ်ႇတူၼ်ႈမႆႉ မီးၵူၼ်းလူႉသဵင်ႈသၢႆၸႂ်။ လွင်ႈၼႆႉပဵၼ်ၵႂႃႇတီႈ ႁိမ်းႁွမ်းသဵၼ်ႈတၢင်း သူႇပႃႇႁၢႆးဝေး သၢႆၵဵင်းမႂ်ႇ လမ်းပူၼ်ႉ ၾၢႆႇဢွၵ်ႇမိူင်းၶႃႈၼေႃႈ ဢၼ်မီးဝႆႉၼႂ်းပိုၼ်ႉတီႈ ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇၼႆႉၶႃႈ။ ဝၢႆးသေလႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေလႄႈ လႆႈၵႂႃႇၵူတ်ႇထတ်းတူၺ်းၼႆႉၵေႃႈ ႁူပ်ႉထူပ်းႁၼ်ၵႃးသီၶၢဝ် ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ ပိူၼ်ႈၵေႃႈတေႁဵတ်းဝႆႉ ဢသင်မိူၼ်ၸိူင်ႉဝႃႈ ပဵၼ်ၵႃးတၢင်ႇၶူဝ်းသူၼ်ၶူဝ်းႁိူၵ်ႈၶႃႈၼေႃႈ ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇႁၢၵ်ႈႁူဝ်ဝႃႈသင်ဝႃႈ ႁဵတ်းၸိူင်ႉၼႆ လႆႈႁူႉဝႃႈ မၢၵ်ႇယၢင်ၵႃးၼႆႉ မၼ်းမီးလွင်ႈၽူင်ႉတႅၵ်ႇၸိူင်ႉၼႆၶႃႈဢေႃႈ။ သေၵေႃႈ ၽႃႇသႂ်ႇတူၼ်ႈမႆႉၶၢင်ႈတၢင်းၼႆႉ ၼင်ႇႁၢဝ်ႈႁၢဝ်ႈႁႅင်းႁႅင်းၶႃႈၼေႃႈ ၵႃးၼႆႉၵေႃႈ သမ်ႉပေႃးၵွႆလူင်းၵႂႃႇ တင်းလမ်း ႁဵတ်းၸိူင်ႉၼႆၼႃႇ ထိုင်တီႈႁဵတ်းႁႂ်ႈ ၸၢႆးဢၢႆႈ ပဵၼ်ၵူၼ်းတႆးၶႃႈ ၵူၼ်းႁေႃႈၵႃးၼႆႉၵေႃႈ လူႉသဵင်ႈသၢႆၸႂ်ၵႂႃႇ တီႈၼႂ်းၵႃးၼၼ်ႉၼႆဢေႃႈ။ ၼၢင်းသၢဝ်ႁွမ်ၶႃႈ ၵေႃႉပဵၼ်မေးၼၢင်းၼႆႉၵေႃႈ လၢတ်ႈၼႄဝႃႈ ၽူဝ်မၼ်းၼၢင်းၼႆႉတႄႉၵေႃႈ ပဵၼ်ၵူၼ်းႁပ်ႉၸၢင်ႈ တေႃႉၵုၼ်ႇၵႃႉတၢင်းၶၢႆ ၾၢႆႇၵၢၼ်ၽုၵ်ႇသွမ်ႈၼႆႉ မိူၼ်ၸိူင်ႉ ပႃးယိူဝ်ႈၼၢင်းၶဵဝ် မွင်မၢၵ်ႇႁၢၵ်ႈႁူဝ်လႄႈ ၸိူင်ႉၼႆၼေႃႈ ၵႂႃႇသူင်ႇပၼ် လုၵ်ႈၵႃႉၵူၼ်းႁပ်ႉသိုဝ်ႉၼႆႉ ၵူႈမိူဝ်ႈၵူႈဝၼ်း ႁဵတ်းၸိူင်ႉၼႆၶႃႈ။ မိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ ၶဝ်ၼႆႉၵေႃႈ လႆႈၵႂႃႇတေႃႉဢဝ် မၢၵ်ႇၽိတ်ႉ တီႈၸႄႈဝဵင်းၵဵင်းလၢဝ်သေ တေၵႂႃႇသူင်ႇတီႈၸႄႈတွၼ်ႈၽိတ်ႉသၼုလူၵ်ႈ ႁဵတ်းၸိူင်ႉၼႆဢေႃႈ။ ၵူၺ်းၵႃႈဝႃႈ လႆႈပဵၼ်ၽေးၵိုင်ႉၵၢင်ႉၵႂႃႇ ႁဵတ်းၼႆၶႃႈၼႃႇ။ ၼႆႉၵေႃႈပဵၼ်ၵႂႃႇမိူဝ်ႈၵၢင်ၶိုၼ်းတီႈပူၼ်ႉမႃးၼႆႉ ႁဵတ်းၸိူင်ႉၼႆဢေႃႈ။ ၼၢင်းသၢဝ်ႁွမ်လၢတ်ႈဝႃႈ ဢမ်ႇမီးဢတိၵ်ႈၼမိၵ်ႈဢီႈသင်ၶႃႈဝႃႈၼႃႇ။ ဢွၼ်ၼႃႈၼႆႉၵေႃႈ ထၢင်ႇသေဢိတ်းၼၼ်ႉၼႃႇၼေႃႈ ဝႃႈပဵၼ်ၸိူင်ႉၼႆဝႃႈသင်ဝႃႈ ႁဵတ်းၼႆၶႃႈ။ ၼႆႉၵေႃႈပဵၼ်လွင်ႈတီႈၸႂ်ဢမ်ႇလီၼႆၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃၶႃႈၼေႃႈ ပိူဝ်ႈတႃႇၵူတ်ႇထတ်းလွင်ႈတၢင်းလႆႈႁူဝ်ယွႆႈယႅမ်ႈမၼ်းထႅင်ႈ သိုပ်ႇၵႂႃႇဝႃႈ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၵႃးတႄႉၵေႃႈ ၸိူင်ႉဝႃႈၶႃႈၼေႃႈ ပီႈၼွင်ႉၶႃႈ ၵွႆၵႂႃႇၼမ်တႄႉၼႆၶႃႈၼေႃႈ ၶႂ်ႈဝႃႈၵွႆၵႂႃႇတင်းလမ်းၼႆၼၼ်ႉယဝ်ႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈဢေႃႈ။ ဢၼ်ၼႆႉၵေႃႈပဵၼ်တီႈဝဵင်းၵဵင်းမႂ်ႇ ပဵၼ်ၶမ်ႈဝႃးၼႆႉၵူၺ်း ၼင်ႇၵဝ်ႇၶႃႈၼႆႉၼႃႇ။ ဢၼ်ၼႆႉသမ်ႉၸိုဝ်ႈႁွင်ႉဝႃႈ ၸၢႆးဢွင်ႇပႃႉၶႃႈ ပဵၼ်ၸၢဝ်းတႆးၼႆၵမ်းလဵဝ် ပိူၼ်ႈတႅမ်ႈဝႆႉဝႃႈႁႂ်ႈၼႆၵမ်းလဵဝ်ၼႃႇ။ ႁေႃႈလူတ်ႉၶိူင်ႈၵႂႃႇၽႃႇသႂ်ႇသဝ်ၾႆးၾႃႉ လူႉသဵင်ႈသၢႆၸႂ်ၵႂႃႇတီႈသၼ်သၢႆးၼႆဢေႃႈ။ မိူဝ်ႈၶမ်ႈၶိုၼ်းဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၸၢႆးတႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၸၢႆးဢွင်ႇပႃႉ ဢႃႇယုမွၵ်ႈ 32 ပီ ႁေႃႈတင်းလူတ်ႉၶိူင်ႈသေ ႁိုဝ်ႁႃႉတႄႉၵေႃႈ ဢမ်ႇႁူႉ ဢဝ်ၵႂႃႇၽႃႇသႂ်ႇသဝ်ၾႆးၾႃႉၶႃႈ တီႈသဵၼ်ႈတၢင်းၵဵင်းမႂ်ႇပၢဝ်ႉ ၸဵပ်းႁႅင်းၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶတ်းၸႂ်ၸွႆႈထႅမ် ဢဝ်တူဝ်သူင်ႇၵႂႃႇတီႈႁူင်းယႃၼေႃႈ။ ၵူၺ်းၵႃႈဝႃႈ မၼ်းၸဵပ်းႁႅင်းၼႆသေၵေႃႈ လူႉသဵင်ႈသၢႆၸႂ်ၵႂႃႇ ၶၢဝ်းယၢမ်းသိုပ်ႇမႃးၸိူင်ႉၼႆဢေႃႈ။ လူတ်ႉၶိူင်ႈမၼ်းၸၢႆးၼႆႉတႄႉၵေႃႈ ပဵၼ်သႅၼ်းႁွၼ်ႇတႃႇၼၼ်ႉၶႃႈၼႃႇၼေႃႈ၊ ပဵၼ်သီသွမ်ႇသီလမ်ၶႃႈ။ မၢႆလူတ်ႉၶိူင်ႈတႄႉၵေႃႈ ပဵၼ် 1210 ၵဵင်းမႂ်ႇ လူမ်ႉဝႆႉယူႇၸိူင်ႉၼႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်ၼႆႉ သူင်ႇၵႂႃႇၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းထႅင်ႈ ၵမ်းၼိုင်ႈၶႃႈၼေႃႈ တီႈႁူင်းယႃသူၼ်တွၵ်ႇၼႆႉၶႃႈ။ တွၼ်ႈတႃႇလူတ်ႉၶိူင်ႈမၼ်းၸၢႆးတႄႉၵေႃႈ ဢဝ်ၵႂႃႇဝႆႉတီႈႁူင်းပလိၵ်ႈမႄႈၾႅၵ်ႇယဝ်ႉၼႆဢေႃႈ။ ယူႇတီႈၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ ယွၼ်းတၢင်းႁူမ်ႈမိုဝ်းထိုင်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ႁႂ်ႈၸွႆႈၵၼ်သိုပ်ႇပိုၼ်ၽႄႈ ပိူဝ်ႈတႃႇၸွမ်းႁႃယၢတ်ႈပီႈၼွင်ႉ ဝႃႈပွင်ႇဝႃႈ ယၢတ်ႈပီႈၼွင်ႉမၼ်းၸၢႆးၼႆႉ ပႆႇလႆႈႁပ်ႉႁူႉႁဵတ်းၼႆၶႃႈၼေႃႈ။ ႁႂ်ႈယၢတ်ႈပီႈၼွင်ႉလႆႈႁပ်ႉႁူႉႁဵဝ်ႇၵေႃႈ မႃးႁပ်ႉဢဝ်ၶၢပ်ႈတူဝ်မၼ်းၸၢႆးၼၼ်ႉ ၵႂႃႇႁႅၼ်းလူတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇမီးဝႆႉၼၼ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၶူၼ်းလၢၼ်းၼႃးၼႆ တႅမ်ႈတၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းသွင်ႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မိူဝ်ႈၵႆႈၼႆႉ ၶၢဝ်ႇသၢႆမွၵ်ႇႁွမ်ၵေႃႈ တူၺ်းၶၢဝ်ႇတူၺ်းငဝ်း ဢၼ်ၸိူင်ႉၼႆဢေႃႈၼေႃႈ ၵေႃႈပဵၼ်ၸႂ်ဢမ်ႇလီၶႃႈၼႃႇ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး။ မၢင်ၵေႃႉၶႃႈၼေႃႈ လုၵ်ႈၸၢႆးမၢင်ၵေႃႉၼႆႉၵေႃႈ လၢတ်ႈပေႃႈမႄႈဝႃႈ ပေႃႈမႄႈ လုၵ်ႈၸၢႆးတေၵႂႃႇမိူင်းထႆးၼေႃႈ လုၵ်ႈၸၢႆးတေၵႂႃႇႁဵတ်းၵၢၼ် လုၵ်ႈၸၢႆးတေၵႂႃႇႁႃငိုၼ်း ပေႃးယဝ်ႉၵေႃႈ လုၵ်ႈၸၢႆးတေသူင်ႇငိုၼ်း လွႆးငိုၼ်းမႃးလဵင်ႉပေႃႈလဵင်ႉမႄႈၼႃႇ ၼႆၼေႃႈ။ ဢမ်ႇၼၼ်ၵေႃႈ လုၵ်ႈၸၢႆးတေပွၵ်ႈမႃးႁဵတ်းၸိူင်ႉၼၼ်ၸိူင်ႉၼႆၼႃႇ ပူၵ်းပွင်ၽဝၸၢတ်ႈပၢၼ်ႁႂ်ႈတိူဝ်းလီၼႆၶႃႈၼေႃႈ။ ၵူၺ်းၵႃႈဝႃႈ မႃးၺႃးၽေးၵိုင်ႉၵၢင်ႉၸိူင်ႉၼႆသေၵေႃႈ ဢမ်ႇလႆႈပွၵ်ႈမိူဝ်းၶိုၼ်း ဝၢၼ်ႈၵိူတ်ႇမိူင်းၼွၼ်းယဝ်ႉၼႆ ပဵၼ်ဢၼ်ငိၼ်းၶေႃးၶူမ်ယူႇၼေႃႈ ပီႈၼွင်ႉၼေႃႈ။ ၽဝၸၢတ်ႈပၢၼ်ၼႆႉၵေႃႈၼႆ လႆႈၽၢတ်ႇယၢၼ်ဝၢၼ်ႈမိူင်းႁေ မႃးႁဵတ်းႁႃၵိၼ် ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ မၢင်ၸိူဝ်းၵေႃႈ မီးလုၵ်ႈလၢင်းၼၢင်းမေးၼေႃႈ လၢတ်ႈလုၵ်ႈလၢင်းၼၢင်းမေးဝႃႈ ႁဝ်းတေၵႂႃႇႁႃငိုၼ်း တေသူင်ႇငိုၼ်းမႃးပၼ်တီႈႁေႃတီႈႁိူၼ်း သင်သင် ႁဵတ်းၼႆၼေႃႈ။ ၺႃးၽေးၵႂႃႇၸိူင်ႉၼႆၼႆၵေႃႈ ပဵၼ်ဢၼ်လီၶေႃးၶူမ်တႄႉၶႃႈၼေႃႈ။ ၼၼ်ႉယဝ်ႉၶႃႈ ၽေးၵိုင်ႉၵၢင်ႉဢၼ်ဝႃႈၼႆႉ မၼ်းၵေႃႈဢမ်ႇၸၢင်ႈဝႃႈၶႃႈၼေႃႈ ဝႆႉမၢင်မၢင်ၵေႃႈ ဢမ်ႇလႆႈႁဵတ်းၸိူင်ႉၼႆၶႃႈၼႃႇ။ ၵေႃႈယွၼ်းႁႂ်ႈဝိၺိၺ်ႇၶွၼ်ငဝ်း ပီႈၸၢႆးဢၢႆႈ ပေႃးယဝ်ႉၵေႃႈ ၸၢႆးဢွင်ႇပႃႉ ႁွတ်ႈထိုင်သုၵတိ တီႈၵတ်းယဵၼ်သေၵမ်းၼႆၶႃႈဢေႃႈ။ ပဵၼ်ဢၼ်မွင်ၸႂ်ၶေႃးၶူမ်ၸွမ်းတႄႉတႄႉဝႃႈဝႃႈၶႃႈ။ ဢေႃႈၶႃႈ တွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းၼေႃႈ ၶၼ်ၶမ်း ယဝ်ႉၵေႃႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉဢိတ်း။ မိူဝ်ႈၼႆႉၵေႃႈ ပဵၼ်ဝၼ်းဢင်းၵၢၼ်းၼေႃႈ ပေႃးဝႃႈပဵၼ်ဝၼ်းၸၼ် ဢင်းၵၢၼ်း ပုတ်ႉ ၽတ်း သုၵ်း ၼႆၵေႃႈ လႆႈဢပ်ႉတဵတ်ႉ ၵူႈဝၼ်း ၵူႈဝၼ်း ၵူႈဝၼ်းၶႃႈၼႃႇ။ ပေႃးဝႃႈပဵၼ်ဝၼ်းသဝ် ဝၼ်းတိတ်ႉတႄႉၵေႃႈ မၼ်းတေဢမ်ႇပေႃးဢပ်ႉတဵတ်ႉၼႆၶႃႈၼေႃႈ။ မႃးယဝ်ႉ တိုၵ်ႉမႃးမိူဝ်ႈဢမ်ႇလၢႆမိၼိတ်ႉၼႆႉၵူၺ်းၼႆၶႃႈၼေႃႈ။ ၶၼ်ၶမ်းၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းမိူင်းထႆးၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 69,100၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,300။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 67,719၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,100 ႁဵတ်းၸိူင်ႉၼႆဢေႃႈ။ ၶၼ်လႅၵ်ႈငိုၼ်း 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈငိုၼ်းထႆး 32.57 ၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းဢေႃႈ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၼေႃႈ။ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်ၼႆႉသမ်ႉၼႆ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 101,000 ဢေႃႈ 101,000 ၼေႃႈ။ ဢေႃႈ ၸႂ်ႈဝႃႈ ဢူဝ်ႈ ဢမ်ႇၸႂ်ႈ 10 သႅၼ် ဢူၺ်း ၵၼ်ႇတေႃးၵႂၢင်ႇမူတ်းဢေႃႈ 10 လၢၼ်ႉၼၼ်ႉလႄႈၼေႃႈ။ ပေႃး 10 သႅၼ်ၼႆႉ ၵႂႃႇသိုဝ်ႉၵမ်းလဵဝ်ၼႆ ပီႈၼွင်ႉၶႃႈ တေဝႃႈၸိူင်ႉၼႆၼႃႇ 10,010,000 ၼေႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,110,000 ၼႆဢေႃႈ။ ဢလူဝ်း ၶၼ်မၼ်းၵႃႈႁႅင်းၼႃႇ မၢင်ပွၵ်ႈ သမ်ႉၶႂ်ႈၵႂၢင်ႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶမ်းႁၢင်ႈၶိူင်ႈၶႃႈ။ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,410,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,510,000။ ၶမ်းသႅၼ်းပၢၼ်မႂ်ႇၶႃႈ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,840,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,940,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,250,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,350,000 ဝႃႈၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေ ႁဝ်းၶႃႈတေလႅၵ်ႈငိုၼ်းမၢၼ်ႈၶႃႈ။ 1 တေႃႇလႃႇဢမေႇရိၵၢၼ်ႇ လႅၵ်ႈလႆႈ 4,175၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,855၊ 1 တေႃႇလႃႇသိင်ႇၵပူဝ်ႇ လႅၵ်ႈလႆႈ 3,200၊ 1 ယႂၼ်ႇ လႅၵ်ႈလႆႈ 617၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 2,990 ၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ 1 တေႃႇလႃႇဢမေႇရိၵၢၼ်ႇ တေလႆႈပၼ်ယူႇ 4,285၊ 1 ယူႇရူဝ်ႇ တေလႆႈပၼ်ယူႇ 4,985၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,300၊ 1 ယႂၼ်ႇ တေလႆႈပၼ်ယူႇ 633၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,068 ၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈၶႃႈၼေႃႈ 1 သႅၼ်ၼႆႉ တေလႆႈပၼ်ယူႇ 780၊ ပေႃးဝႃႈဢဝ်ငိုၼ်းမၢၼ်ႈလႅၵ်ႈငိုၼ်းထႆး 1 သႅၼ်ၼႆႉ ႁဝ်းၶႃႈတေလႆႈယူႇ 760 ၼႆၶႃႈဢေႃႈ။ ၼႆႉၵေႃႈပဵၼ်ၶၼ်ၶမ်းလႄႈၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။